ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တူဝ်မႄႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆလၢႆၶႃႈၼေႃႈ။ မိူဝ်ႈလဵဝ်သွၼ်ထိုင် တေႃႇၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်မႆႉၼႆႉၶႃႈ ၵႃႈမႆႉဢွတ်ႇၼႆႉၶႃႈၼေႃႈ။ ဢႃႇ ႁွႆႈတႃၽႅတ်ႉဢွတ်ႇၼႆႉၶႃႈၼေႃႈ။ သိုပ်ႇဢဝ်တီႈမၢႆ 6 ၶႃႈ။ ၺႃႇ ႁွႆႈတႃၽႅတ်ႉ ၺွတ်ႈ၊ ၺႃႇ ႁွႆႈတႃၽႅတ်ႉ ယၵ်း ၺွတ်ႇ၊ ၺႃႇ ႁွႆႈတႃၽႅတ်ႉ ၸမ်ႈ ၺွတ်ႈ၊ ၺႃႇ ႁွႆႈတႃၽႅတ်ႉ ၸမ်ႈၼႃႈ ၺွတ်း၊ ၺႃႇ ႁွႆႈတႃၽႅတ်ႉ ၸမ်ႈတႂ်ႈ ၺွတ်ႉ၊ ၺႃႇ ႁွႆႈတႃၽႅတ်ႉ ယၵ်းၶိုၼ်ႈ ၺွတ်ႊ။ ၺွတ် ၺွတ်ႇ ၺွတ်ႈ ၺွတ်း ၺွတ်ႉ ၺွတ်ႊ။ ၶေႃႈ 7 တႃႇ ႁွႆႈတႃၽႅတ်ႉ တွတ်ႈ၊ တႃႇ ႁွႆႈတႃၽႅတ်ႉ ယၵ်း တွတ်ႇ၊ တႃႇ ႁွႆႈတႃၽႅတ်ႉ ၸမ်ႈ တွတ်ႈ၊ တႃႇ ႁွႆႈတႃၽႅတ်ႉ ၸမ်ႈၼႃႈ တွတ်း၊ တႃႇ ႁွႆႈတႃၽႅတ်ႉ ၸမ်ႈတႂ်ႈ တွတ်ႉ၊ တႃႇ ႁွႆႈတႃၽႅတ်ႉ ယၵ်းၶိုၼ်ႈ တွတ်ႊ။ တွတ် တွတ်ႇ တွတ်ႈ တွတ်း တွတ်ႉ တွတ်ႊ။ ၶေႃႈ 8 ထႃႇ ႁွႆႈတႃၽႅတ်ႉ ထွတ်ႈ၊ ထႃႇ ႁွႆႈတႃၽႅတ်ႉ ယၵ်း ထွတ်ႇ၊ ထႃႇ ႁွႆႈတႃၽႅတ်ႉ ၸမ်ႈ ထွတ်ႈ၊ ထႃႇ ႁွႆႈတႃၽႅတ်ႉ ၸမ်ႈၼႃႈ ထွတ်း၊ ထႃႇ ႁွႆႈတႃၽႅတ်ႉ ၸမ်ႈတႂ်ႈ ထွတ်ႉ၊ ထႃႇ ႁွႆႈတႃၽႅတ်ႉ ယၵ်းၶိုၼ်ႈ ထွတ်ႊ။ ထွတ် ထွတ်ႇ ထွတ်ႈ ထွတ်း ထွတ်ႉ ထွတ်ႊ။ ၶေႃႈ 9 ၼႃႇ ႁွႆႈတႃၽႅတ်ႉ ၼွတ်ႈ၊ ၼႃႇ ႁွႆႈတႃၽႅတ်ႉ ယၵ်း ၼွတ်ႇ၊ ၼႃႇ ႁွႆႈတႃၽႅတ်ႉ ၸမ်ႈ ၼွတ်ႈ၊ ၼႃႇ ႁွႆႈတႃၽႅတ်ႉ ၸမ်ႈၼႃႈ ၼွတ်း၊ ၼႃႇ ႁွႆႈတႃၽႅတ်ႉ ၸမ်ႈတႂ်ႈ ၼွတ်ႉ၊ ၼႃႇ ႁွႆႈတႃၽႅတ်ႉ ယၵ်းၶိုၼ်ႈ ၼွတ်ႊ။ ၼွတ် ၼွတ်ႇ ၼွတ်ႈ ၼွတ်း ၼွတ်ႉ ၼွတ်ႊ။ ၶေႃႈ 10 ပႃႇ ႁွႆႈတႃၽႅတ်ႉ ပွတ်ႈ၊ ပႃႇ ႁွႆႈတႃၽႅတ်ႉ ယၵ်း ပွတ်ႇ၊ ပႃႇ ႁွႆႈတႃၽႅတ်ႉ ၸမ်ႈ ပွတ်ႈ၊ ပႃႇ ႁွႆႈတႃၽႅတ်ႉ ၸမ်ႈၼႃႈ ပွတ်း၊ ပႃႇ ႁွႆႈတႃၽႅတ်ႉ ၸမ်ႈတႂ်ႈ ပွတ်ႉ၊ ပႃႇ ႁွႆႈတႃၽႅတ်ႉ ယၵ်းၶိုၼ်ႈ ပွတ်ႊ။ ပွတ် ပွတ်ႇ ပွတ်ႈ ပွတ်း ပွတ်ႉ ပွတ်ႊ။ တူငဝ်းၼႂ်းၵႂၢမ်းၶႃႈၼေႃႈ။ ၺွတ် ၺွတ်ႇ ၺွတ်ႈ ၺွတ်း ၺွတ်ႉ ၺွတ်ႊ။ ၶေႃႈ 7 တွတ် တွတ်ႇ တွတ်ႈ တွတ်း တွတ်ႉ တွတ်ႊ။ ၶေႃႈ 8 ထွတ် ထွတ်ႇ ထွတ်ႈ ထွတ်း ထွတ်ႉ ထွတ်ႊ။ ၶေႃႈ 9 ၼွတ် ၼွတ်ႇ ၼွတ်ႈ ၼွတ်း ၼွတ်ႉ ၼွတ်ႊ။ ၶေႃႈ 10 ပွတ် ပွတ်ႇ ပွတ်ႈ ပွတ်း ပွတ်ႉ ပွတ်ႊ။ ဢေႃႈၶႃႈ တူငဝ်းထႅင်ႈၵမ်းၶႃႈၼေႃႈ။ ၺွတ် ၺွတ်ႇ ၺွတ်ႈ ၺွတ်း ၺွတ်ႉ ၺွတ်ႊ။ ၶေႃႈ 7 တွတ် တွတ်ႇ တွတ်ႈ တွတ်း တွတ်ႉ တွတ်ႊ။ ၶေႃႈ 8 ထွတ် ထွတ်ႇ ထွတ်ႈ ထွတ်း ထွတ်ႉ ထွတ်ႊ။ ၶေႃႈ 9 ၼွတ် ၼွတ်ႇ ၼွတ်ႈ ၼွတ်း ၼွတ်ႉ ၼွတ်ႊ။ ၶေႃႈ 10 ပွတ် ပွတ်ႇ ပွတ်ႈ ပွတ်း ပွတ်ႉ ပွတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈ မီးသွၼ်ၶႃႈ၊ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ပၼ်ၶႃႈၼေႃႈ၊ သွၼ်ပၼ်လၢႆၶႃႈ၊ သွၼ်ပၼ်ဝၼ်းၼႆႉမႃးဢွတ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းတွင်ႉတၵ်ႉမႃး ပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ ၵေႃႉလႂ်ၵူတ်းလၢႆႉ ၵူတ်းသျႄးၶႃႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မိူၼ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ။